ၵူၼ်းၵေႃႉၼိုင်ႈ ႁၵ်ႉႁဝ်းတႄႉ ဢမ်ႇႁၵ်ႉႁဝ်းတႄႉ ဢၼ်ဝႃႈၼၼ်ႉၼႆႉ ဢဝ်လွင်ႈတၢင်း ဢၼ်ၶႃႈႁဝ်းတေလၢတ်ႈၵႂႃႇၼႆႉ ထတ်းသၢင်လႆႈၶႃႈဢေႃႈ။ မိူၼ်ၼင်ႇၵေႃႉႁၵ်ႉႁဝ်း ၵေႃႉႁူမ်ႈၸၢတ်ႈပၼ်ႁဝ်း ၵူၼ်းၵေႃႉၼိုင်ႈ ၸွင်ႇႁၵ်ႉႁဝ်းတႄႉ ဢမ်ႇႁၵ်ႉႁဝ်းတႄႉ ဢၼ်ဝႃႈၼၼ်ႉ ႁဝ်းၶႃႈ ဢဝ်လွင်ႈတၢင်းႁႃႈၶေႃႈၼႆႉသေ ထတ်းသၢင်တူၺ်းလႆႈၼၼ်ႉၶႃႈဢေႃႈ။ ၸိူဝ်းၼၼ်ႉ ပဵၼ်ဢီႈသင်လၢႆလၢႆဢေႃႈၼႆ ၶေႃႈမၢႆၼိုင်ႈၼႆႉ ႁဝ်းၶႃႈတေလႆႈဢဝ်ၶၢဝ်းယၢမ်းသေ ထတ်းသၢင်တူၺ်းၼၼ်ႉၶႃႈဢေႃႈ။ မိူဝ်ႈတႄႇၸႃႉပႆႇပဵၼ်ၸူႉၵၼ် ပေႃးပဵၼ်ၵူၼ်းယိင်းၼႆၵေႃႈ ပေႃးမိူဝ်ႈၶဝ်မႃးယွၼ်းႁၵ်ႉႁဝ်း ပေႃးမိူဝ်ႈၶဝ်မႃးယွၼ်းႁၵ်ႉႁဝ်းၼၼ်ႉ ၶဝ်ဢဝ်ၶၢဝ်းယၢမ်းၵႃႈႁိုဝ် ၶဝ်ၸႂ်ယဵၼ်ၸႂ်ယၢဝ်းၵႃႈႁိုဝ် ၶဝ်ၶတ်းၸႂ်ၵႃႈႁိုဝ် ၼႆၼၼ်ႉၶႃႈ။ ပေႃးဝႃႈပဵၼ်ၵေႃႉႁၵ်ႉၵၼ်မႃးယဝ်ႉၼႆၵေႃႈ တီႈသုတ်းမၼ်း ႁဝ်းၶႃႈတေလႆႈတူၺ်း ၶၢဝ်းယၢမ်း 1 ပီ တေႃႇ 18 လိူၼ်ၼၼ်ႉၶႃႈ။ ၼႂ်းၶၢဝ်းယၢမ်း 1 ပီ တေႃႇ 18 လိူၼ်ၼၼ်ႉ ၸွင်ႇမၼ်းလႅၵ်ႈလၢႆႈၼိူဝ်ႁဝ်းၵႂႃႇ တၢင်းႁၵ်ႉဢၼ်မၼ်းမီးဝႆႉတေႃႇႁဝ်းၼၼ်ႉ ၸွင်ႇယုပ်ႈယွမ်းၵႂႃႇၼႆ ႁဝ်းၶႃႈ ဢဝ်ၶၢဝ်းယၢမ်းဢၼ်ၼႆႉသေ ထတ်းသၢင်တူၺ်းလႆႈၼၼ်ႉၶႃႈ။ ၶေႃႈထီႉသွင်ၼႆႉ သမ်ႉပဵၼ်ဢီႈသင်ႁႃႉၼႆ ၸွင်ႇမၼ်းၵႂၢႆးႁဝ်းပဵၼ်လွင်ႈယႂ်ႇၼႆၼၼ်ႉၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈဢၼ်ႁဝ်းၶႃႈ လီၶဝ်ႈၸႂ်လႄႈ လီဝူၼ်ႉၸွမ်းတူၺ်းတႄႉၶႃႈ။ မိူၼ်ၼင်ႇ ၼႂ်းလွင်ႈယႂ်ႇပုၼ်ႈတႃႇမၼ်း ၼႂ်းၼိုင်ႈ သွင် သၢမ်ၼၼ်ႉ ႁဝ်းၶႃႈပဵၼ်ဝႆႉမၢႆလႂ် ႁဝ်းၶႃႈပဵၼ်မၢႆၼိုင်ႈႁႃႉ မၢႆသွင်ႁႃႉ မၢႆသၢမ်ႁႃႉ ၽွင်းမိူဝ်ႈတေသိုဝ်ႉၶူဝ်းၶွင်သေမဵဝ်းမဵဝ်းႁိုဝ်ၼႆ ၸွင်ႇမၼ်းဝႆႉႁဝ်းပဵၼ်လွင်ႈယႂ်ႇ ဝႆႉႁဝ်းပဵၼ်ၵေႃႉဢွၼ်တၢင်းသေ ၶၢမ်ႇသိုဝ်ႉပၼ်ႁဝ်းဢွၼ်တၢင်းႁိုဝ်။ မိူၼ်ၼင်ႇ ႁဝ်းၶႃႈတုၵ်းယွၼ်းတူၺ်း ႁႂ်ႈၶဝ်ၸွႆႈႁဵတ်းပၼ်ၵၢၼ်ႁဝ်း ႁႂ်ႈၶဝ်ပၼ်ၶၢဝ်းယၢမ်းႁဝ်း ႁႂ်ႈၶဝ်ဢွၼ်ႁဝ်းၵႂႃႇလႄႇသေတိၵ်းတိၵ်း မိူၼ်ၼင်ႇ ၵႂႃႇၵိၼ်တၢင်းၵိၼ်ၸိူဝ်းၼႆႉၵေႃႈယဝ်ႉ ၸွင်ႇၶဝ်ဝႆႉႁဝ်းပဵၼ်လွင်ႈယႂ်ႇၼႆၼၼ်ႉ ဢဝ်ၶေႃႈၼႆႉသေ ထတ်းသၢင်တူၺ်းလႆႈၶႃႈဢေႃႈ။ ၶေႃႈထီႉသွင်ၼႆႉ ၸွင်ႇၶဝ်ဝႆႉႁဝ်းပဵၼ်လွင်ႈယႂ်ႇပုၼ်ႈတႃႇၶဝ်ယူႇႁႃႉၼႆၼၼ်ႉၶႃႈဢေႃႈ။ ၶေႃႈထီႉသၢမ်သမ်ႉၼႆႉ ၸွင်ႇၶဝ်ပၼ်ၶၢဝ်းယၢမ်းႁဝ်းလႆႈၶႃႈႁိုဝ် ပေႃးၵေႃႈ ၸွင်ႇၶဝ်ဢဝ်လွင်ႈႁဝ်း သႂ်ႇၸႂ်သႂ်ႇၵေႃႉႁိုဝ်ၼႆၼၼ်ႉၶႃႈဢေႃႈ။ ၽွင်းမိူဝ်ႈမီးၶၢဝ်းယၢမ်းတၼ်းမႃး ဢမ်ႇလူဝ်ႇၵႂႃႇၵၢၼ်မႃးၼႆ ၸွင်ႇၶဝ်ပၼ်ၶၢဝ်းယၢမ်းၶဝ်သေ ဢုပ်ႇၵုမ်ၸွမ်းႁဝ်း သဵင်ႈၶၢဝ်းယၢမ်းၸွမ်းႁဝ်းၶႃႈႁိုဝ်။ မိူၼ်ၼင်ႇ ၵႂႃႇၵိၼ်တၢင်းၵိၼ်သေမဵဝ်းမဵဝ်း ၽွင်းမိူဝ်ႈႁဝ်းၶႃႈ ဢမ်ႇယူႇလီ ၵိၼ်ဢမ်ႇဝၢၼ်မႃး ၸွင်ႇၶဝ်မေႃဢဝ်သႂ်ႇၸႂ်သႂ်ႇၵေႃႉသေယဝ်ႉ ပႂ်ႉလူလွမ်တူၺ်းႁဝ်းႁိုဝ် ၸွင်ႇမီးႁိမ်းၶၢင်ႈႁဝ်းႁိုဝ်ၼႆၼၼ်ႉ ပဵၼ်ဢၼ်လွင်ႈယႂ်ႇတႄႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈၼႆႉ ၶေႃႈမၢႆသၢမ်ၼႆႉ ၽွင်းမိူဝ်ႈမီးၶၢဝ်းယၢမ်းတၼ်းမႃး ၸွင်ႇၶဝ်ပၼ်ၶၢဝ်းယၢမ်းႁဝ်းႁိုဝ် ၽွင်းမိူဝ်ႈႁဝ်းယူႇဢမ်ႇလီၵိၼ်ဢမ်ႇဝၢၼ်မႃးၼၼ်ႉ ၸွင်ႇၶဝ်ဢဝ်သႂ်ႇၸႂ်သႂ်ႇၶေႃးသေ မႆႈၸႂ်ပုၼ်ႈတႃႇႁဝ်းႁိုဝ် မေႃလုမ်းလႃးတူၺ်းထိုင်ႁဝ်းႁိုဝ်ၼႆၼၼ်ႉၶႃႈဢေႃႈ။ ၶေႃႈထီႉသီႇၼႆႉသမ်ႉ ၽွင်းမိူဝ်ႈၽိတ်းၵၼ်မႃး လၢတ်ႈၵႂၢမ်းဢမ်ႇၶဝ်ႈၵၼ်မႃး ၵႆႉထဵင်ၵၼ်မႃးၸိူဝ်းၼႆႉ ၼင်ႇႁိုဝ်တေလီတေႃႇၵၼ်ၶိုၼ်းၼၼ်ႉၼႆႉ ၸွင်ႇမေႃယွၼ်းၶွင်ႉ ၸွင်ႇမေႃတွင်းပၢၼ်ႇႁိုဝ် ပေႃးဝႃႈပဵၼ်ႁဝ်းၵေႃႉၽိတ်းၼႆၵေႃႈ ၸွင်ႇမၼ်းမေႃပွႆႇဝၢင်းၶွင်ႉပၼ်ၶႃႈႁိုဝ်ၼႆၼၼ်ႉၶႃႈဢေႃႈ။ ၵူၼ်းမၢင်ၵေႃႉမၢင်ၵေႃႉ မၢင်ၸိူဝ်းမၢင်ၸိူဝ်းၼႆႉၼႆႉ တူဝ်ၸဝ်ႈၵဝ်ႇၽိတ်းသေယဝ်ႉ ဢမ်ႇမေႃယွၼ်းၶွင်ႉ ဢမ်ႇမေႃတွင်းပၢၼ်ႇၵေႃႈမီးၶႃႈဢေႃႈ။ ၵူၺ်းၼႃႇ ပေႃးဝႃႈပိူၼ်ႈၽိတ်းမႃးၼႆ ၵႆႉဢဝ်ပဵၼ်လွင်ႈပဵၼ်တၢင်းသေယဝ်ႉ ဢမ်ႇမေႃပွႆႇဝၢင်းၶွင်ႉလႆႈၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶေႃႈထီႉသီႇ ဢၼ်ႁဝ်းၶႃႈတေလႆႈထတ်းသၢင်တူၺ်းၼၼ်ႉတႄႉ ၽွင်းမိူဝ်ႈၽိတ်းၵၼ်မႃးၼၼ်ႉ ၸွင်ႇမေႃတွင်းပၢၼ်ႇ ၸွင်ႇမေႃႁပ်ႉဢဝ်တၢင်းၽိတ်းတူဝ်ၸဝ်ႈၵဝ်ႇလႄႈ ၸွင်ႇမေႃဝၢင်းၶွင်ႉပၼ်ႁဝ်းႁိုဝ်ၼႆၼၼ်ႉၶႃႈဢေႃႈ။ ၶေႃႈလိုၼ်းသုတ်း ၶေႃႈထီႉႁႃႈတႄႉ တႃႇတၢင်းၼႃႈႁဝ်းၶႃႈ တေလီၵႂႃႇမိူဝ်းၼႃႈၼၼ်ႉ ၸွင်ႇမၼ်းမီးၶပ်ႉမၢႆသေႁၢင်ႈႁႅၼ်းဝႆႉ ၸွင်ႇမၼ်းၶတ်းၸႂ်ႁဵတ်းႁိုဝ်ၼႆၼၼ်ႉၶႃႈဢေႃႈ။ ၵူၼ်းၵေႃႉဢၼ်ႁၵ်ႉႁဝ်းတႄႉတႄႉၼႆႉ မၼ်းတေဢမ်ႇလၢတ်ႈပဵၼ်လူမ်းလၢႆလၢႆၶႃႈ။ တႃႇတေပဵၼ်မႃး တႃႇတေၼႄၼမ်ႉၼႄတူဝ်လႆႈမႃးၼၼ်ႉ မၼ်းတေၶတ်းၸႂ်လုၵ်ႉႁဵတ်းတူဝ်ထူပ်းၼၼ်ႉၶႃႈဢေႃႈ။ ၼင်ႇဢၼ်ၺၢၼ်ႇမၼ်းမီး ၼင်ႇဢၼ်မၼ်းပဵၼ်လႆႈ ၼင်ႇဢၼ်မၼ်းတိုတ်ႉတၢႆလႆႈလႄႈ ၼင်ႇဢၼ်မၼ်းၶတ်းၸႂ်ႁဵတ်းလႆႈၼၼ်ႉ မၼ်းတေၶတ်းၸႂ်ႁဵတ်း မၼ်းတေၶတ်းၸႂ်ႁဵတ်းပုၼ်ႈတႃႇႁဝ်းၶႃႈဢေႃႈ။ ၼႂ်းၵၢင်ၸႂ်မၼ်းၼၼ်ႉ မၼ်းတေဢမ်ႇၶႂ်ႈႁႂ်ႈႁဝ်းၶႃႈ လႆႈၼႃႈလဵၵ်ႉၼႂ်းၵႄႈၵၢင်ပိူၼ်ႈၼၼ်ႉၶႃႈဢေႃႈ။ ၼင်ႇႁိုဝ်တေဢမ်ႇၼႃႈလဵၵ်ႉၼၼ်ႉၵေႃႈ မၼ်းတေၶတ်းၸႂ်ႁဵတ်းၼင်ႇဢၼ်မၼ်းပဵၼ်လႆႈၼၼ်ႉၶႃႈဢေႃႈ။ တီႈၼႆႈၼႆႉၼႆႉ ၶႂ်ႈပၼ်သတိ ၸိူဝ်းပဵၼ်ၼၢင်းယိင်းၶဝ် ၼၢင်းယိင်းၶဝ်ၼႆႉ ပေႃးဝႃႈ ၵေႃႉႁၵ်ႉႁဝ်း ၵေႃႉၵူႈႁဝ်း ဢမ်ႇမေႃႁႃငိုၼ်းပဵင်းပိူၼ်ႈလႆႈၸိုင်ၼႆ ၵႆႉၼႄတၢင်းၽိတ်းတေႃႇ ၵေႃႉႁူမ်ႈၸၢတ်ႈပၢၼ်ႁဝ်း ၵေႃႉၵူႈႁဝ်း ၽူဝ်ႁဝ်း လၢတ်ႈဝႃႈဢမ်ႇလႆႈလွင်ႈ လၢတ်ႈဝႃႈဢမ်ႇမေႃႁႃငိုၼ်း လၢတ်ႈဝႃႈဢမ်ႇမေႃႁဵတ်းၸိူင်ႉပိူၼ်ႈၼႆ ၶေႃႈၼႆႉ ႁဝ်းၶႃႈဢမ်ႇထုၵ်ႇလီလၢတ်ႈၶႃႈ။ ၵွပ်ႈပိူဝ်ႈသင်လႃႇၼႆ ၼၼ်ႉၵေႃႉႁူမ်ႈၸၢတ်ႈပၢၼ်ႁဝ်းၼႃႇၼႆ မၼ်းဢမ်ႇၸႂ်ႈဝႃႈပဵၼ်ၵူၼ်းၵတ်ႉၶႅၼ်ႇဢၼ်လႂ်ၶႃႈ။ ပေႃးယဝ်ႉၵေႃႈ ၶဝ်ၵေႃႈဢမ်ႇလႆႈတၢင်းၸွႆႈထႅမ် တဵမ်တဵမ်ထူၼ်ႈထူၼ်ႈၵေႃႈတေမီး။ မၢင်ၵေႃႉၼႆႉ မီးၵၢင်ၸႂ်ၶႂ်ႈႁဵတ်းယူႇသေတႃႉၵေႃႈ ၶႂ်ႈၽိူမ်ႉထႅမ်ၵၢင်ၸႂ်ႁဝ်းယူႇသေတႃႉၵေႃႈ ၶဝ်ဢမ်ႇၸၢင်ႈႁဵတ်းလႆႈပၼ်ႁဝ်းၼၼ်ႉၶႃႈဢေႃႈ။ ၼင်ႇဢၼ် ၶဝ်ၶတ်းၸႂ်ႁဵတ်းပဵၼ်လႆႈမႃးၼၼ်ႉ ၶဝ်ၶတ်းၸႂ်မႃးယူႇလႄႈၼႆႉ ႁဝ်းၶႃႈတေလႆႈမေႃယုၵ်ႉယွင်ႈတၢင်းၶတ်းၸႂ်ၶဝ်ၼၼ်ႉၶႃႈဢေႃႈ။ ပေႃးႁဝ်းၶႃႈဢမ်ႇမေႃႁၢၼ်ႉၸႂ်လႄႈ ဢမ်ႇမေႃမၵ်းမၼ်ႈယုၵ်ႉယွင်ႈၼမ်ႉၸႂ် ၵေႃႉၵူႈႁဝ်း ဢၼ်ႁဵတ်းပၼ်မႃး ဢၼ်ၶတ်းၸႂ်ႁဵတ်းပၼ်ႁဝ်းမႃးၼၼ်ႉၼႆႉ ႁဝ်းၶႃႈၸၢင်ႈၼႄတၢင်းၽိတ်းၵေႃႉၵူႈႁဝ်း ၵႆႉထၢင်ႇလဵၵ်ႉၶိုၼ်းၵေႃႉၵူႈႁဝ်းၼၼ်ႉၶႃႈဢေႃႈ။ ၼႆႉဢမ်ႇထုၵ်ႇလီပဵၼ်ၶႃႈ။ ၵူၼ်းၵေႃႉၼိုင်ႈႁဵတ်းပၼ် ပေႃးတဵမ်တင်းႁႃႈၶေႃႈသေတႃႉၼႆႉ ဢမ်ႇၸႂ်ႈဝႃႈ ၼႃႈႁိူၼ်းဢၼ်ၼၼ်ႉ ၵေႃႉၵူႈဢၼ်ၼၼ်ႉ တေမၼ်ႈၵိုမ်းၵႂႃႇလႆႈတေႃႇၸဝ်ႈၶႃႈ။ ၵွပ်ႈပိူဝ်ႈသင်လႃႇၼႆ ဢၼ်ဢဝ်လွင်ႈတၢင်းႁၵ်ႉ မၼ်းၵေႃႈႁၵ်ႉႁဝ်း ႁဝ်းၵေႃႈႁၵ်ႉမၼ်းသေ ပဵၼ်မႃးၼႃႈႁိူၼ်းၼိုင်ႈဢၼ်ၼၼ်ႉၼႆႉ ယင်းၸၢင်ႈတႅၵ်ႇယၢႆႈၵႂႃႇၼၼ်ႉၶႃႈဢေႃႈ။ တႃႇတေတႅၵ်ႇယၢႆႈၼၼ်ႉၼႆႉ ၼႂ်းႁူဝ်ပၢၵ်ႇမၼ်းၼႆႉ မီး 55% ၼႆၶႃႈဝႃႈ။ ပေႃးႁဝ်းၶႃႈမႃးတူၺ်းၵူၼ်းဢီးမွင်းႁဝ်း ဢၼ်တင်းသွင်ၵေႃႉႁၵ်ႉၵၼ်သေ တႄႇၼႃႈႁိူၼ်းၵေႃႉၵူႈၵၼ်မႃးယဝ်ႉၼႆႉ ၶၢဝ်းတၢင်းဢမ်ႇႁိုင် 1 ပီ လႆႈၽၢတ်ႇၵၼ်ၼၼ်ႉ လႆႈၽႄတၢင်းၵၼ်ၼၼ်ႉၼႆႉ ၵွပ်ႈပိူဝ်ႈလွင်ႈဢၼ်ၼႆႉယဝ်ႉၶႃႈ။ လွင်ႈဢၼ်ၼႆႉ မၼ်းပဵၼ်လူၺ်ႈဝူတ်ႈၵၢမ်ႇႁဝ်းၽွင်ႈၼိုင်ႈ၊ မၼ်းပဵၼ်ၵၢမ်ႇၸတႃႇတၢင်းႁၵ်ႉႁဝ်းၽွင်ႈၼိုင်ႈ၊ ၼႃႈႁိူၼ်းႁဝ်းဢၼ်ၼိုင်ႈလႄႈၼႆႉ ႁဝ်းၶႃႈဢမ်ႇၸၢင်ႈႁဵတ်းႁိုဝ်ၶႃႈ၊ ႁဝ်းၶႃႈတေလႆႈမေႃႁပ်ႉၶၢမ်ႇဢဝ်ၵူၺ်းၼၼ်ႉၶႃႈဢေႃႈ။ ၼႆႉတႄႉပဵၼ်လွင်ႈတၢင်းႁႃလွင်ႈ ဢၼ်ၸၢင်ႈႁဵတ်းႁႂ်ႈႁူႉဝႃႈ ၵေႃႉႁၵ်ႉႁဝ်းၼၼ်ႉ ၵေႃႉၵူႈႁဝ်းၼၼ်ႉ ၸွင်ႇႁၵ်ႉႁဝ်းတႄႉ ဢမ်ႇႁၵ်ႉႁဝ်းတႄႉၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ဝီႇတီႇဢူဝ်ႇၼႆႉတႄႉ မီးၼင်ႇၼႆဝႆႉၶႃႈ။ ယုမ်ႇယမ်ဝႃႈ တေမီးပၼ်ဢီႈတႃႇဝႆႉၵေႃႈၶႃႈ ပီႈၼွင်ႉၶဝ်ယူႇၶႃႈ။ ယိၼ်းၸူမ်းဢၼ်ပၼ်ႁႅင်းတူၺ်းတေႃႇသေၵႃႈဢေႃႈ။ ပႂ်ႉထူပ်းၵၼ်ဝီႇတီႇဢူဝ်ႇမႃးထႅင်ႈၶႃႈ။ မႂ်ႇသုင်ၶႃႈ။